ထုၵ်ႇၵေႃႉႁၵ်ႉပွႆႇၽႃႈသေ တိုဝ်ႉၸႂ်ၼႃႇ ဢၢင်ႈၵႂႃႇၶႃႈတူဝ်တၢႆ။ ၶိုၼ်းၶၢဝ်းယၢမ်းၵႂႃႇ မိူဝ်ႈႁိုင်ပူၼ်ႉမႃးၼၼ်ႉ မီးၽူႈယိင်းၵေႃႉၼိုင်ႈ ထုၵ်ႇၵေႃႉႁၵ်ႉပွႆႇၽႃႈသေ မၼ်းၼၢင်းပဵၼ်ဢၼ်တိူဝ်ႉၸႂ်တႄႉတိူဝ်ႉၸႂ်ဝႃႈ မၼ်းၼၢင်းတိူဝ်ႉၸႂ်ႁႅင်းၼႃႇ။ မၼ်းၼၢင်းဝူၼ်ႉဝႃႈ သင်ဢမ်ႇမီးမၼ်းၸၢႆးယဝ်ႉ ဢမ်ႇႁူႉတေသိုပ်ႇယူႇၵႂႃႇလႆႈၸိူင်ႉႁိုဝ်။ ၵူႈဝၼ်းၼႆႉ မၼ်းၼၢင်းယူႇသဝ်းၵႂႃႇၵေႃႈ မၼ်းၼၢင်းဢမ်ႇမီးတၢင်းသိူဝ်းၸႂ်လႆႈ။ မၼ်းၼၢင်းၵုမ်ႇပဵၼ်ဢၼ်တိူဝ်ႉၸႂ် တူၵ်းၼမ်ႉတႃ ၶီငဝ်ယူႇၵူႈၶၢဝ်းယၢမ်း။ မၼ်းၼၢင်းသင်ဝူၼ်ႉဝႃႈ တေသိုပ်ႇမီးဢသၢၵ်ႈယူႇၵႂႃႇၵေႃႈ တေဢမ်ႇမီးတီႈပွင်ႇသင်ယဝ်ႉ။ ပေႃးဝႃႈမၼ်းၼၢင်းဝူၼ်ႉၸိူင်ႉၼၼ်ယဝ်ႉၼႆ မၼ်းၼၢင်းၸင်ႇလႆႈတႅပ်းတတ်းသဵၼ်ႈၸႂ်ဝႃႈ တေဢၢၼ်းၶႃႈတူဝ်တၢႆၼႆယူႇ။ ၼႂ်းၽွင်းယၢမ်းဢၼ်မၼ်းၼၢင်းတိုၵ်ႉတေဢၢၼ်းၶႃႈတူဝ်တၢႆယူႇၼၼ်ႉ လိူၵ်ႈဢမ်ႇလႄႇ သမ်ႉမီးမုၼ်ၸဝ်ႈပႃးၼိုင်ႈ ပႆၽၢၼ်ႇမႃးသေ မႃးႁၼ်မၼ်းၼၢင်း ၸင်ႇထၢမ်မၼ်းၼၢင်းဝႃႈ တၵႃႇယိင်း တေႁဵတ်းသင်လႃႇၼၼ်ႉ ၼႆတီႈမၼ်းၼၢင်း။ မၼ်းၼၢင်းၵေႃႈ ၸင်ႇတွပ်ႇပၼ်မုၼ်ၸဝ်ႈၼၼ်ႉၶိုၼ်းဝႃႈ တေၶႃႈတူဝ်တၢႆၶႃႈဢေႃႈ။ ယွၼ်ႉဝႃႈ ဢမ်ႇႁူႉတေသိုပ်ႇယူႇၵႂႃႇႁဵတ်းသင် မီးၵေႃႉႁၵ်ႉၵေႃႈ ၵေႃႉႁၵ်ႉပွႆႇၽႃႈပႅတ်ႈၶႃႈဢေႃႈ ၼႆတီႈမုၼ်ၸဝ်ႈ။ ပေႃးဝႃႈမုၼ်ၸဝ်ႈလႆႈငိၼ်းၸိူင်ႉၼၼ်ယဝ်ႉၼႆ မုၼ်ၸဝ်ႈၼၼ်ႉၸင်ႇလၢတ်ႈဝႃႈ ယွၼ်ႉသင်လႄႈ တၵႃႇယိင်း ထိုင်လႆႈတိူဝ်ႉၸႂ်လႃႇ။ ၵူၼ်းၵေႃႉဢၼ်လီတိူဝ်ႉၸႂ်ၼၼ်ႉ ထုၵ်ႇလီပဵၼ်ၶဝ်ၵူၺ်းဢိူဝ်ႈ ၼႆတီႈမၼ်းၼၢင်း။ မၼ်းၼၢင်းသမ်ႉၶိုၼ်းလၢတ်ႈဝႃႈ ပဵၼ်ယွၼ်ႉသင်ၶႃႈလႃႇ ၼႆတီႈမုၼ်ၸဝ်ႈၼၼ်ႉ။ ဢၼ်ပဵၼ်မုၼ်ၸဝ်ႈၼၼ်ႉၵေႃႈ ၶိုၼ်းတွပ်ႇပၼ်မၼ်းၼၢင်းဝႃႈ ပဵၼ်ယွၼ်ႉတၵႃႇယိင်း ဢမ်ႇလႆႈသုမ်းၶူဝ်းၶွင်လွင်ႈယႂ်ႇၵႂႃႇၼၼ်ႉၼႃႇ ၼႆတီႈမၼ်းၼၢင်းၶိုၼ်း။ မၼ်းၼၢင်းသမ်ႉၶိုၼ်းလၢတ်ႈဝႃႈ ၶႃႈႁဝ်းသုမ်း ၵူၼ်းၵေႃႉဢၼ်ၶႃႈႁဝ်းႁၵ်ႉသုတ်းႁူဝ်ၸႂ်ၵႂႃႇ တေႁွင်ႉဝႃႈ ၶဝ်ဢမ်ႇပဵၼ်ၵူၼ်းလွင်ႈယႂ်ႇလႆႈၸိူင်ႉႁိုဝ်ၶႃႈ ၼႆတီႈမုၼ်ၸဝ်ႈၼၼ်ႉ။ မုၼ်ၸဝ်ႈၼၼ်ႉၶိုၼ်းလၢတ်ႈဝႃႈ တၵႃႇယိင်း လႆႈသုမ်းၵူၼ်းၵေႃႉဢၼ်ဢမ်ႇႁၵ်ႉလႄႈ ဢမ်ႇသႂ်ႇၸႂ်တၵႃႇယိင်းၵႂႃႇၵႃႈၼၼ်ႉၵူၺ်း မၼ်းႁိုဝ်တေမီးၵႃႈၶၼ်သင်လႃႇ။ ၵူၺ်းၼႃႇ ၵူၼ်းၵေႃႉဢၼ်တၵႃႇႁၵ်ႉၼၼ်ႉၵူၺ်းဢိူဝ်ႈ ၶဝ်လႆႈသုမ်း ၵူၼ်းၵေႃႉဢၼ်ႁၵ်ႉၶဝ်လႄႈ မႆႈၸႂ်ၸွမ်းၶဝ်ၼၼ်ႉၵႂႃႇပႅတ်ႈယဝ်ႉ။ တၵႃႇယိင်း ၸၢမ်းဝူၼ်ႉတူၺ်းလႄႈၼႃႇ ၽႂ်ထုၵ်ႇလီပဵၼ်ၵူၼ်းၵေႃႉဢၼ်လီတိူဝ်ႉၸႂ်လႃႇ ၼႆတီႈမၼ်းၼၢင်း။ ပေႃးဝႃႈမၼ်းၼၢင်း လႆႈငိၼ်းၵႂၢမ်းဢၼ်မုၼ်ၸဝ်ႈလၢတ်ႈၼႄမၼ်းၼၢင်းၼၼ်ႉယဝ်ႉၼႆ ႁဵတ်းႁႂ်ႈမၼ်းၼၢင်း မီးသတိၶိုၼ်းမႃးသေ မၼ်းၼၢင်းဢမ်ႇပဵၼ်ၶႃႈတူဝ်တၢႆယဝ်ႉ။ လွင်ႈၼႆႉ သွၼ်ႁႂ်ႈႁဝ်းႁူႉဝႃႈ ယႃႇပေၵႂႃႇတိူဝ်ႉၸႂ်ၸွမ်း ၵူၼ်းၵေႃႉဢၼ်ၶဝ်ဢမ်ႇလႆႈႁၵ်ႉႁဝ်းၼၼ်ႉယူႇ။ ႁဝ်းသုမ်း ၵူၼ်းၵေႃႉဢၼ်ၶဝ်ဢမ်ႇႁၵ်ႉႁဝ်းၵႂႃႇၵူၺ်းၼႃႇ။ ၶဝ်လႆႈသုမ်း ၵူၼ်းၵေႃႉဢၼ်ႁၵ်ႉၶဝ်လိူဝ်သေပိူၼ်ႈၼၼ်ႉၵႂႃႇပႅတ်ႈ။ ၵူၼ်းၵေႃႉဢၼ်ထုၵ်ႇလီတိူဝ်ႉၸႂ်ၼၼ်ႉ ပဵၼ်ၶဝ်ဢိူဝ်ႈၼႃႇ ဢမ်ႇၸႂ်ႈႁဝ်း။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ပိၼ်ႇတႅမ်ႈ မွင်ႇမွင်းၽူၼ်လၢႆးၶႃႈ။ သိုပ်ႇၶႆႈၼႄၶိုၼ်း ၶႃႈႁဝ်း မွင်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။